ႁူဝ်ပဝ်ႈလူင် ၸဝ်ႈၶုၼ်သႃႇ တပ်ႉသိုၵ်းမိူင်းတႆး။ ၸဝ်ႈၶုၼ်သႃႇ ပၢၼ်ႁူဝ်မိူင်းၶိုၼ်ႈယႂ်ႇ။ မိူဝ်ႈပၢၼ်ၸဝ်ႈၶုၼ်သႃႇၼၼ်ႉ သိုၵ်းၸၢဝ်းၶိူဝ်း သိုၵ်းမၢၼ်ႈၸိူဝ်းၼႆႉ ဢမ်ႇႁတ်းသၢၼ်ၶတ်းၸဝ်ႈၶုၼ်သႃႇ။ သင်ၸုမ်းၶိူဝ်းၸိူဝ်းလႂ် လၢတ်ႈမႃးဝႃႈ တေၽၢတ်ႇဢွၵ်ႇမိူင်းတႆး ပေႃးၼႆ မၼ်းသိမ်းဢဝ်ပႅတ်ႈတိၵ်းတိၵ်း။ တေႃႈၼင်ႇသိုၵ်းဝႃႉ ဝၼ်းမိူဝ်ႈၼႆႉ ပေႃးလႆႈယွမ်းၵၼ်ႈပၼ် တပ်ႉသိုၵ်းမိူင်းတႆး MTA။ ပၢၼ်ၵူႈပွၵ်ႈပွၵ်ႈၼႆႉ သိုၵ်းဝႃႉမႃးတၢင်းပွတ်းၸၢၼ်းၼႆႉ ၸုမ်းၸဝ်ႈၶုၼ်သႃႇၶဝ် ယိုဝ်းသိုၵ်းဝႃႉပႅတ်ႈ ဢမ်ႇပၼ်သိုၵ်းဝႃႉမီးႁႅင်းယႂ်ႇမႃးလႄႈ ဢမ်ႇပၼ်သိုၵ်းဝႃႉ ၽၢတ်ႇဢွၵ်ႇမိူင်းတႆး။ ၵူႈပွၵ်ႈပွၵ်ႈ သိုၵ်းဝႃႉၼႆႉ သင်ပဵၼ်ပၢင်တိုၵ်းၵၼ်မႃးတင်း တပ်ႉသိုၵ်းမိူင်းတႆးၼႆႉ ၶဝ်လႆႈလႅၼ်ႈပၢႆႈ မိူၼ်မူမိူၼ်မႃ။ ၸဝ်ႈၶုၼ်သႃႇ ပၢၼ်ႁူဝ်မိူင်းၶိုၼ်ႈယႂ်ႇ တပ်ႉသိုၵ်းမိူင်းတႆး။ ဝၼ်းမိူဝ်ႈၼႆႉ သင်တပ်ႉသိုၵ်းမိူင်းတႆး ၸဝ်ႈၶုၼ်သႃႇ ဢမ်ႇဝၢင်းၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈၼႆၸိုင် ၶႃႈႁဝ်းယုမ်ႇယမ်ဝႃႈ မိူင်းၸိုင်ႈတႆးၼႆႉ မၼ်းတိုၼ်းၵွၼ်းၶေႃယူႇ။ ၵွပ်ႈၶုၼ်သႃႇၼႆႉ ဢဝ်လွင်ႈတၢင်းသုၵ်ႉမႃးသႂ်ႇတူဝ်ၼမ်ၼႃႇလႄႈ တွၼ်ႈတႃႇမၼ်းတေၵႄႈၶႆပၼ်ႁႃလူင်ၼႂ်းတပ်ႉသိုၵ်းၵေႃႈ ၵူၼ်းၸိူဝ်းမီးၼမ်ႉၵတ်ႉၵေႃႈ ဢမ်ႇပေႃးမီးၼမ်လႄႈ ၵၢၼ်တႃႇမၼ်းတေၵႄႈၶႆလႆႈၼၼ်ႉ မၼ်းၸဝ်ႈၸင်ႇဢဝ်ၵွင်ႈဢၢပ်ႈပၼ်သိုၵ်းမၢၼ်ႈယူႇ။ တူၺ်းယဝ်ႉ ႁႂ်ႈပဵၼ်တွၼ်ႈသွၼ် တွၼ်ႈတႃႇတႆးႁဝ်းသေၵမ်း။ တႃႇႁႅင်းတပ်ႉသိုၵ်းႁဝ်း ပေႃးတေမီးၼမ်မိူၼ်ၼင်ႇ တပ်ႉသိုၵ်းမိူင်းတႆးၵူႈပွၵ်ႈၼၼ်ႉ ႁဝ်းထုၵ်ႇလီႁွမ်ၵူၼ်းၸူႉၵူၼ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁႂ်ႈမေႃဢဝ်ပၢႆးဝူၼ်ႉလီလီ ပၢႆးဝူၼ်ႉႁၢႆႉႁၢႆႉ မႃးပဵၼ်တွၼ်ႈသွၼ်တႃႇတႆးႁဝ်း လႆႈလီလီသေၵမ်း။ ဝၼ်းမိူဝ်ႈၼႆႉ ၶုၼ်သႃႇဢမ်ႇမီးယဝ်ႉၵေႃႈ ယႃႈတိုၵ်ႉမီးယူႇၼႆႉ မၢႆထိုင်ဝႃႈ ယႃႈၼႆႉ မၼ်းဢမ်ႇယုပ်ႈယွမ်းၸွမ်းၸဝ်ႈၶုၼ်သႃႇ။ ယႃႈတိုၵ်ႉမီးယူႇၼႆႉ မၢႆထိုင်ဝႃႈ ယႃႈၼႆႉ မၼ်းဢမ်ႇယူႇၸွမ်းၸဝ်ႈၶုၼ်သႃႇ။ ယႃႈဢၼ်ဝႃႈၼၼ်ႉ မၼ်းပဵၼ်ၽႅၼ်ၵၢၼ်တွၼ်ႈတႃႇသိုၵ်းမၢၼ်ႈ မႃးလဵၼ်ႈႁူဝ်ၵူၼ်းၸုမ်းယိပ်းၵွင်ႈၵၢင်ႇတႆးႁဝ်းလႄႈ ၸုမ်းၸၢဝ်းၶိူဝ်းၸိုင်ႈတႆးႁဝ်းၵူၺ်း။ ဢေႃႈၶႃႈ ပိုၼ်းႁူႉပၢႆးႁၼ်ဢၼ်ၼႆႉတႄႉၵေႃႈ ဢဝ်မႃးဝႆႉၼႂ်းပပ်ႉ ပိုၼ်းၸဝ်ႈၶုၼ်သႃႇၽၢႆႇမၢၼ်ႈၶႃႈဢေႃႈ။ သူၸဝ်ႈမီးပၢႆးဝူၼ်ႉၸိူင်ႉႁိုဝ် တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်ႇမႅၼ်ႉ ပၼ်တၢင်းႁၼ်ထိုင်ၵၼ်လႆႈယူႇၶႃႈ။